မႂ်ႇသုင်ၶႃႈ ၸၢႆးၸိူင်းႁၢၼ်ၼႆႉ ပီႈၼွင်ႉတႆးႁဝ်း ဢၼ်ဢမ်ႇႁူႉၸၵ်း လႅပ်ႈတေဢမ်ႇမီးၽႂ်ၶႃႈၼေႃႈ။ ၵွပ်ႈၼႆ မိူဝ်ႈၼႆႉ ၶႃႈတေမႃးလူၼႄ မူႇလိၵ်ႈ ဢၼ်ၸုမ်းမွၵ်ႇမႂ်ၶဝ် ၵေႃႇႁူပ်ႉထူပ်းတွင်ႈထၢမ်ဝႆႉ မိူဝ်ႈ 2011 ၼၼ်ႉၼႆၶႃႈဢေႃႈ။ ဢေႃႈၶႃႈ မႃးထွမ်ႇတူၺ်းၸွမ်းၵၼ်ၶႃႈ။ ယွၼ်ႉပိူဝ်ႈဝႃႈ ၵၢၼ်လိၵ်ႈလၢႆးတႆးႁဝ်း ႁၼ်ၶိုၼ်ႈၶၵ်ႉမႃးလႄႈ ၵဵဝ်ႇလူၺ်ႈပၢႆးမွၼ်းလႂ် ၽႃႇသႃႇၽိင်ႈငႄႈလႂ် ၸိူဝ်းၼႆႉ မီးၵူၼ်းၶႂ်ႈႁူႉၶႂ်ႈငိၼ်းမႃးတင်းၼမ်။ မိူၼ်ၼင်ႇ မီးလွင်ႈၵၢၼ်တွင်ႈထၢမ်ပိုၼ်းတူဝ် မေႃႁွင်ႉၽဵင်း မေႃတႃႇ ၽူႈၵတ်ႉၶႅၼ်ႇလိၵ်ႈလၢႆး ၽူႈလူင်ႉလႅၼ်ႇၶဝ်ၸိူဝ်းၼႆႉ ပဵၼ်လွင်ႈတၢင်းဢၼ်လီသူၼ်ၸႂ်ၼၼ်ႉဢၼ်ၼိုင်ႈ။ ၵွပ်ႈပိူဝ်ႈဝႃႈ တေႃႈလဵဝ် ပဵၼ်ၽွင်းတိုၵ်ႉယၢင်ႈၶိုၼ်ႈၼႃႈယူႇတိၵ်းတိၵ်းလႄႈ ယွၼ်းၶႂ်ႈဢဝ်လွင်ႈမေႃၵႂၢမ်းၸိူဝ်းၸိုဝ်ႈလိုဝ်းလင်ၼၼ်ႉ ဢုပ်ႇၶႆႈၼႄဢွၼ်တၢင်း။ မိူဝ်ႈပူၼ်ႉမႃးပႆႇႁိုင် 12 ဝၼ်း 12 လိူၼ် 2011 ၸၢႆးၸိူင်းႁၢၼ် လႆႈမႃးၽႅဝ်ထုင်ႉမၢဝ်းသေ ႁွင်ႉၽဵင်းၵႂၢမ်းပၼ် တီႈၼႂ်းပၢင်ပွႆးဝၼ်းၵိူတ်ႇ ၸဝ်ႈသြႃႇ ၼရၼႃႇထၼၼ်ႉလႄႈ တူဝ်တႅၼ်းမွၵ်ႇမႂ်ႇ ဢၼ်ပဵၼ်ၸၢႆးမျၢတ်ႈဢွင်ႇလႄႈ ၸၢႆးၶိူဝ်းမၢဝ်း ၸင်ႇလႆႈၵႂႃႇတွင်ႈထၢမ် သိူဝ်ႈၶိူဝ်းပၢႆးမွၼ်း ၸၢႆးၸိူင်းႁၢၼ်ယူႇယဝ်ႉ။ ၸိုဝ်ႈၸၢႆးၸိူင်းႁၢၼ်ၼႆႉ ပဵၼ်ၸိုဝ်ႈၸဵမ်မိူဝ်ႈလဵၵ်ႉၶႃႈ။ ၸိုဝ်ႈမိူဝ်ႈလဵၵ်ႉတႄႉ ၸၢႆးၸေႃးႁၢၼ် ၽႅဝ်ၼႂ်းပၢႆးမွၼ်းမႃးၵေႃႈ ပဵၼ်မႃးၸၢႆးၸိူင်းႁၢၼ်ၼႆဢေႃႈ။ သူၼ်ၸႂ်လွင်ႈပၢႆးမွၼ်းမႃး ၸဵမ်မိူဝ်ႈၸူဝ်ႈၶူပ်ႇမွၵ်ႈၵႃႈႁိုဝ်။ တေပဵၼ်မိူဝ်ႈၶႃႈယူႇၸၼ်ႉၼိုင်ႈ ၸၼ်ႉသွင် တီႈလၢႆးၶႃႈၼၼ်ႉယဝ်ႉ။ ႁွင်ႉၵႂၢမ်းလဵၼ်ႈမႃး ၵူၺ်းၵႃႈ ဢမ်ႇႁူႉဝႃႈ ၸဝ်ႈၵဝ်ႇလႆႈၸႂ်ၸိူင်ႉႁိုဝ် ဢမ်ႇမီးၽႂ်ၵေႃႈယဝ်ႉ ပေႃးၵူၼ်းလူင်ပၼ်ငိုၼ်းၼႆတႄႉ ဝတ်ႉၵႂၢမ်းၼႄၶဝ်တိၵ်းတိၵ်းယဝ်ႉ တိုၼ်းဢမ်ႇဢၢႆသေ။ တႄႇမိူဝ်ႈလႂ်သေ သမ်ႉလႆႈၶဝ်ႈၼႂ်းၶႂၢင်ႇၽူႈသူၼ်ၸႂ်ပၢႆးမွၼ်းမႃး။ မိူဝ်ႈၽႅဝ်ၸၼ်ႉႁူၵ်း လႆႈၶၢႆႉၵႂႃႇၶိုၼ်ႈႁူင်းႁဵၼ်းတီႈသီႇပေႃႉၼၼ်ႉ ၸင်ႇၶဝ်ႈၶႂၢင်ႇၽူႈသူၼ်ၸႂ်ပၢႆးမွၼ်းမႃးဢေႃႈ။ ဢၼ်မေႃႁွင်ႉၵႂၢမ်းမႃးၼႆႉ ၸွင်ႇလႆႈႁဵၼ်းသွၼ်မႃး။ ဢမ်ႇမီး ၵူၺ်းၵႃႈလႆႈလဵပ်ႈႁဵၼ်းမႃးႁင်းၵူၺ်းတႄႉၼမ်ဢိူဝ်ႈ။ လွင်ႈႁွင်ႉၽဵင်းလႄႈ ႁၵ်ႉသႃပၢႆးမွၼ်းၼႆႉ တိုၼ်းမီးယိူၼ်ႉမၼ်းမႃးႁႃႉ ဢမ်ႇၼၼ် သူင်ႁွင်ႉၽဵင်းလႄႈ ၸင်ႇပဵၼ်ႁၵ်ႉသႃပၢႆးမွၼ်းႁႃႉ။ ယိူၼ်ႉမၼ်းတႄႉ မီးမႃးၸဵမ်မိူဝ်ႈၽႅဝ်သီႇပေႃႉၼၼ်ႉၶႃႈယဝ်ႉ။ ႁႃးမီးဢူၺ်းၵေႃႉ မိူၼ်ၼင်ႇၸၢႆးယီႈၵွၼ်းၶဝ် မီးယိူၼ်ႉႁၵ်ႉၶိူဝ်းၼင်ႇၵၼ် ပေႃးလၢတ်ႈၵႂၢမ်းတႆး တေလႆႈလၢတ်ႈၽဵၼ်ႈၽဵၼ်ႈ ပေႃးလၢတ်ႈၶူၼ်းလေႃးၵႂၢမ်းပိူၼ်ႈၼႆ ထိုင်တီႈဢဝ်တႃမိုဝ်းႁၢမ်းၵၼ်ၵွၼ်ႇ။ မီးယိူၼ်ႉသူင်ၾိင်ႈတႆး သူင်ၵႂၢမ်းတႆးမႃးၸဵမ်မိူဝ်ႈၼၼ်ႉၶႃႈဢေႃႈ။ ၸွင်ႇမီးလွင်ႈတၢင်းသေလွင်ႈ ဢီးသူၼ်းႁႂ်ႈပဵၼ်ႁွင်ႉၵႂၢမ်းမႃး။ တီႈဝဵင်းသီႇပေႃႉၼၼ်ႉ မီးပွႆးၵၼ်ႇတေႃးၶူးမေႃၵူႈပီ ၽွင်းၼၼ်ႉ မီးဢူၺ်းၵေႃႉၶဝ်ၵႂႃႇႁွင်ႉၵႂၢမ်း ၵီးမၼ်းၵေႃႈဢမ်ႇၶဝ်ႈ ၵူၼ်းတွႆႇတိုင်ႈၶဝ်ၵေႃႈ ဢမ်ႇၸီႉၼႄပၼ်ႁဝ်းသေဢိတ်း။ ႁဵတ်းၼၼ်သေ ယႃႇဝႃႈတေၸၢၼ်ႈလွင်ႈႁွင်ႉၵႂၢမ်းလႃႈ ယင်းႁဵတ်းႁႂ်ႈယိူၼ်ႉၶႂ်ႈႁွင်ႉၵႂၢမ်းတိူဝ်းႁႅင်းမႃးဢေႃႈ။ ၵွပ်ႈပိူဝ်ႈၼၼ်လႄႈ ဝၢႆးၼႆႉမႃး ၸင်ႇလႆႈသႂ်ႇဝႃႈ ၸၢႆးၸိူင်းႁၢၼ်သီႇပေႃႉၼႆယဝ်ႉ။ ၵွပ်ႈဝႃႈ မီးၵူၼ်းမုၼ်ၶဝ်ၸိူဝ်းၼၼ်ႉ ဢီးသူၼ်းလႄႈ ၸင်ႇပဵၼ်ႁွင်ႉၵႂၢမ်းမႃးလူးၼေႃႈ။ ႁဵတ်းၼၼ်သေ ၵႂၢမ်းတႆးၵေႃႈ ဢမ်ႇမီးၽႂ်ႁွင်ႉ ၶႃႈသမ်ႉၶႂ်ႈႁွင်ႉၵႂၢမ်းတႆး တႃႇပီၼိုင်ႈဢမ်ႇလႆႈၶဝ်ႈ ၵူၺ်းၵႃႈ ၵူၼ်း 35 ၵေႃႉၼၼ်ႉ 15 ၵေႃႉတႄႉ ယူႇတၢင်းလင်ဢိူဝ်ႈ ၸၼ်ႉမၼ်းၼၼ်ႉ။ ၵူၼ်းႁွင်ႉၶဝ်ႈၵီးမၼ်း မီးမွၵ်ႈ 10 ၵေႃႉ။ ၶႃႈႁဝ်းတႄႉ ၵီးၵေႃႈဢမ်ႇၶဝ်ႈ ပႃးၵေႃႈဢမ်ႇမႅၼ်ႈသေ တူၵ်းပႅတ်ႈထႅင်ႈပီၼိုင်ႈ ၶႂ်ႈၶူဝ်ဝႆႉၼင်ႇၵဝ်ႇ လႆႈၽိုၼ်ႉမႃး ၸဵမ်ပႃႈတႂ်ႈသူၼ်ပုၼ်ႉၵွၼ်ႇဢိူဝ်ႈ။ မိူဝ်ႈၼၼ်ႉ ပဵၼ်ၸၼ်ႉသူင်ႁွင်ႉၵႂၢမ်းလၢႆလၢႆၵူၺ်းႁႃႉ ၽဵင်းၵႂၢမ်းၸိူဝ်းၼႆႉလူး တႄႇမိူဝ်ႈလႂ်သေ မီးၵၢင်ၸႂ်ၶႂ်ႈတႅမ်ႈမႃး။ မိူဝ်ႈၼၼ်ႉ ၶႃႈမီးဢူၺ်းၵေႃႉၵေႃႉၼိုင်ႈ ၸိုဝ်ႈမၼ်းဝႃႈ ၸေႃႇလိၼ်ႇ သဵင်ႈၵႂႃႇတီႈမိူင်းသူႈယဝ်ႉ။ ၼႂ်းၸၼ်ႉႁဝ်း မိူဝ်ႈပၢၼ်ၼၼ်ႉ မၼ်းတွႆႇတိင်ႇၶႅၼ်ႇသေပိူၼ်ႈယဝ်ႉ။ ၶႃႈဢဝ်ပၢႆးဝူၼ်ႉႁင်းၸဝ်ႈၵဝ်ႇ ႁႃသဵင်သေ မိူဝ်းပၼ်မၼ်းသႂ်ႇလွၵ်း မၼ်းၵေႃႈဢမ်ႇမေႃသႂ်ႇ ၶွင်မၼ်းၵေႃႈပဵၼ်လုၵ်ႈဢွၼ်ႇၵူၺ်းလူးၼေႃႈ။ ဢၢႆႇတီႇယႃႇ တႃႇတေဢွၵ်ႇပၼ်ၵေႃႈ မၼ်းဢမ်ႇၸၢင်ႈဢွၵ်ႇ။ ၶႃႈယၢမ်ႈပၼ်မၼ်းသႂ်ႇပၼ်သၢမ်သီႇႁူဝ် ဢမ်ႇလႆႈသေႁူဝ်။ တႄႇမိူဝ်ႈလႂ်သေ သမ်ႉလႆႈၶိုၼ်ႈႁွင်ႉၽဵင်းမႃးၶႃႈ။ ပၢင်ႁွင်ႉၵႂၢမ်းတီႈႁူင်းႁဵၼ်းတႄႉ ၶႃႈဢမ်ႇလႆႈႁွင်ႉ။ ပဵၼ်မိူဝ်ႈပွႆးသၢင်ႇၵၢၼ်းၵထိၼ်ႇ တီႈပွၵ်ႉၵၢတ်ႇ ဝဵင်းသီႇပေႃႉၼၼ်ႉ ၶႃႈတႄႇႁွင်ႉၵႂၢမ်းၼိူဝ်ၶဵင်ႇ။ မိူဝ်ႈၶႃႈၵႂႃႇၽိုၵ်းတီႈၶဝ်ၼၼ်ႉ ၶႃႈၽိုၵ်းၵႂၢမ်းမၢၼ်ႈ မႁႃႇၸၼ်ႇတူႇၼၼ်ႉဢိူဝ်ႈ။ ၵွပ်ႈဝႃႈ ပေႃးပဵၼ်ၵႂၢမ်းတႆးၼႆ ၶဝ်ဢမ်ႇပေႃးၶႂ်ႈပၼ်ၽိုၵ်း။ ၶဝ်ဝႃႈၵႂၢမ်းတႆးၼႆႉ ဢမ်ႇမီးတီႈပွင်ႇသင်။ ၽိူဝ်ႇၶႃႈၵႂႃႇႁွင်ႉၼိူဝ်ၶဵင်ႇၵေႃႈ ၶႃႈႁွင်ႉၽၢႆႇတႆးဢိူဝ်ႈ။ သမ်ႉဝူၼ်ႉလႆႈၸိူင်ႉႁိုဝ်သေ ပဵၼ်ႁွင်ႉၵႂၢမ်းတႆး။ ၶႃႈဝူၼ်ႉဝႃႈ ၵူၼ်းၼႂ်းဝဵင်းသီႇပေႃႉၼႆႉ ပီႈၼွင်ႉတႆးႁဝ်း မီးပဵၼ် 80 ဝၢၵ်ႈလိူဝ်လိူဝ်။ ၵွပ်ႈဝႃႈ ဢမ်ႇမီးၶဝ်ႈတမ်ငႃးလမ်လႄႈ ၸင်ႇဢမ်ႇမီးၵူၼ်းၶုၵ်းၸႂ်လႆႈတဝ်ႈၵိၼ်ၵူၺ်း။ သင်မီးသေၵေႃႉၵေႃႉႁဵတ်းပၼ်သေ ဢၢႆႁွမ်ၶဝ်ႈၶူႈလင်မႃးၼႆၸိုင် တေတွင်ႉမႆႈမႃးယူႇၵူၺ်း။ ပေႃးႁႃးႁွင်ႉၵႂၢမ်းတႆးၼႆ ႁဵတ်းႁိုဝ်ၵေႃႈ တေမီးၵူၼ်းၶႂ်ႈထွမ်ႇယူႇၼႆ ၸင်ႇပဵၼ်ႁွင်ႉၵႂၢမ်းတႆးဢိူဝ်ႈ။ ပေႃးၶႃႈႁွင်ႉၵေႃႈ တႅၵ်ႇတႄႉဢိူဝ်ႈ။ ယိူင်းဢၢၼ်းလဵၵ်ႉလဵၵ်ႉ ဢၼ်ပၼ်ႁႅင်းၶႃႈမႃးၼၼ်ႉ ႁဵတ်းႁႂ်ႈၽူႈႁွင်ႉၵႂၢမ်းမၢၼ်ႈၶႅၼ်ႇၶႅၼ်ႇၶဝ် ဢဝ်သူးပၼ်ၶႃႈမႃးၵွၼ်ႇ။ မိူဝ်ႈတႅမ်ႈၽဵင်းၵႂၢမ်းမႁႃႇၸၼ်ႇတူႇၼၼ်ႉ ၸွင်ႇမီးယိူင်းဢၢၼ်းတႃႇဢိတ်ႇဢွၵ်ႇၶႅပ်းၶႃႈ။ ဢမ်ႇမီးၶႃႈ။ ၵွပ်ႈဝႃႈ ၵႂၢမ်းၽၢႆႇမၢၼ်ႈၼၼ်ႉ မီးဝႆႉၼႂ်းၵႄႈတႆးၵေႃႈ ၶႃႈတင်းၼမ်လႄႈ ပဵၼ်တႅမ်ႈမႃးၵူၺ်း။ ၵႂၢမ်းၾိင်ႈငႄႈလႄႈပီမႂ်ႇၼၼ်ႉၵေႃႈ တေႃႈၼၼ်ႉယဝ်ႉ ဢမ်ႇမီးယိူင်းဢၢၼ်းတႃႇတေဢဝ်သႂ်ႇၼႂ်းၶႅပ်းၵႂၢမ်းၵူၺ်း။ ၵူၺ်းၵႃႈ တႄႇဢဝ်ၼၼ်ႉမႃး ယိၼ်းၶႂ်ႈတႅမ်ႈၽဵင်းၵႂၢမ်းၵေႃႈ ၵိူတ်ႇၶိုၼ်ႈမႃးတိၵ်းတိၵ်းဢေႃႈ။ ၶႃႈၵေႃႈ တႄႇတႅမ်ႈၵႂၢမ်းၵေႃႇပီႇ ၽၢႆႇမၢၼ်ႈ ၽၢႆႇဢင်းၵိတ်ႉ ပဵင်းၼင်ႇၶႃႈတၢဝ်းၶိုတ်းလႆႈၼၼ်ႉဢေႃႈ။ မိူဝ်ႈၽွင်းၼၼ်ႉ ၸွင်ႇၶတ်းၸႂ်တေဢွၵ်ႇၶႅပ်းၵႂၢမ်းႁိုဝ်။ မိူဝ်ႈၽွင်းၼၼ်ႉ ၶႃႈလႆႈၵႃႈၶဝ်ႈမုၼ်း 1 ဝၼ်း 400၊ ၶႃႈၵေႃႈဢမ်ႇမီးငိုၼ်းႁႃးလႄႈ ၸၢႆးယီႈၵွၼ်း ၸဵမ်ၸုမ်းတႆးဢၼ်ၶွင်ႁဝ်းဢူၺ်းၵေႃႉၵၼ် ၸဵတ်းပႅတ်ႇၵေႃႉ တုမ်ၶွၼ်ႈၵၼ်ဝႆႉၼၼ်ႉ မႃးတုမ်ငိုၼ်းၵၼ်ဢေႃႈ။ ၽႂ်မီးၵႃႈႁိုဝ်ၵေႃႈမႃးသႂ်ႇဢေႃႈ။ ၶိုၼ်းႁွင်ႉဢဝ်ၵူၼ်းဢၼ်မေႃႁႆႇတီႈႁူင်းႁဵၼ်းၼၼ်ႉ မႃးတွႆႇတီႈႁိူၼ်းသေၽိုၵ်း။ တၼ်းၽိုၵ်းယဝ်ႉ ၶိုင်ႈၶႅပ်းၼိုင်ႈ ဢမ်ႇပႆႇလႆႈတၼ်းၵႂႃႇယိမ်ၸၢၵ်ႈ တိုၵ်ႉၽိုၵ်းၵီႇတိူဝ်ႇၵူၺ်း ငိုၼ်းပေႃးသဵင်ႈၵႂႃႇယဝ်ႉ။ ၶႃႈၵေႃႈလႆႈထွမ်ႇၶႅပ်းရီႇႁႃႇသႄႇ ၶႅပ်းၽိုၵ်းမၼ်းၼၼ်ႉ လၢႆလၢႆၵူၺ်းယဝ်ႉ။ မိူဝ်ႈၵႂႃႇတီႈၸၢၵ်ႈတီႉသေ ၸၢမ်းတွႆႇၼၼ်ႉၵေႃႈ ပႆႇတၼ်းလႆႈဢတ်း တိုၵ်ႉၶဵၼ်ၸၼ်ၶဵင်ႈၵီးသေ ဢဝ်သဵင်ႈၵႂႃႇဝၼ်းၼိုင်ႈၵွၼ်ႇ လႆႈၵွႆမႃးပဵၼ်သၢမ်သီႇပွၵ်ႈယဝ်ႉ။ ၽွင်းၼၼ်ႉ ၸၢႆးၸိူင်းႁၢၼ် ယႂ်ႇၶၢဝ်းၵႃႈႁိုဝ်။ တိုၵ်ႉၶိုၼ်ႈႁူင်းႁဵၼ်းၸၼ်ႉ 6 ၸၼ်ႉ 7 ၵူၺ်းၶႃႈ။ ဢၼ်မႃးဢတ်းၶႅပ်းၼၼ်ႉလူး။ ပူၼ်ႉမႃးႁိုင်ယဝ်ႉၶႃႈ။ ၽွင်းၶႃႈတိုၵ်ႉၶိုၼ်ႈႁူင်းႁဵၼ်းယူႇၼၼ်ႉ ပေႃႈသမ်ႉမႃးသဵင်ႈပႅတ်ႈလႄႈ ၶႃႈလႆႈဢွၵ်ႇႁူင်းႁဵၼ်းယဝ်ႉၵေႃႈ ၵွပ်ႈလွင်ႈတၢင်းလၢႆပိူင်သေ လႆႈၽၢတ်ႇႁိူၼ်းၽၢတ်ႇယေး ၵႂႃႇႁႃၵၢၼ်မၢၵ်ႈမီး ထိုင် 1997 မႃးၵွၼ်ႇ ၶႃႈၸင်ႇလႆႈမႃးႁဵတ်းဢွၵ်ႇ။ မီးတိုဝ်ႉတၢင်းၸိူင်ႉႁိုဝ်သေ လႆႈဢတ်းမႃး။ မိူဝ်ႈၸၢႆးထုင်ႉလႅင်းသႂ် တိုၵ်ႉမီးၼၼ်ႉဢေႃႈၼေႃႈ။ ၸဵမ်ၸၢႆးဢွၼ်ႇလႅင်းသႂ်ႁေ ၸၢႆးလိူၼ်ၶမ်းႁေ ၶဝ်တေၵႂႃႇဢတ်းၵႂၢမ်း ပႂ်ႉႁပ်ႉၼွင်ႉတႂ်ႈတူၼ်ႈမွၵ်ႇၵွၼ်ႇၼၼ်ႉ ၶႃႈၵေႃႈပၼ်ၵႂၢမ်းၶႃႈၵႂႃႇမူတ်းမူတ်းဢေႃႈ။ ၶႃႈၸူမ်းၼႃႇလႄႈ ယင်းလဵင်ႉၶဝ်ႈၶဝ်ၵွၼ်ႇ။ လိၵ်ႈဢၼ်ၸၢႆးလိူၼ်ၶမ်းတႅမ်ႈပၼ်ၶႃႈၼၼ်ႉ ယင်းတိုၵ်ႉမီးဝႆႉတေႃႇမိူဝ်ႈလဵဝ်။ မၼ်းၵေႃႈႁူမ်ၸူမ်းယူႇ လွင်ႈဢၼ်မၼ်းလႆႈတိုဝ်းၵႂၢမ်းၶႃႈ သွင်သၢမ်ႁူဝ်ၼၼ်ႉ။ ၽိူဝ်ႇပၼ်မၼ်းၵႂႃႇယဝ်ႉၵေႃႈ ၶႃႈလႆႈဢွၵ်ႇၵႂႃႇမိူင်းထႆးဢေႃႈ။ ၶႃႈၵေႃႈမွင်းထွမ်ႇၵႂၢမ်းဢၼ်ၶႃႈတႅမ်ႈၼၼ်ႉယူႇ။ ၶႂ်ႈႁူႉဝႃႈ ၵႂၢမ်းၸဝ်ႈၵဝ်ႇတႅမ်ႈၼၼ်ႉ ၽူႈႁွင်ႉၵႂၢမ်းၶဝ်ဢဝ်ၵႂႃႇႁွင်ႉသေ တေပဵၼ်ႁိုဝ်မႃးၼႆၼၼ်ႉၵူၺ်း။ ယိၼ်းမၼ်းတႄႉ ထူၼ်ႈသုတ်းယဝ်ႉ။ ဢၼ်ၶႂ်ႈၸိုဝ်ႈသဵင်လိုဝ်းလင်တႄႉ ဢမ်ႇမီးၼင်ႇၵဝ်ႇ။ ၽွင်းၼၼ်ႉ ၶႃႈလုၵ်ႉတီႈမႄႈသၢႆသေ မႃးႁႃသိုဝ်ႉၶႅပ်းၵႂၢမ်း တီႈႁၢၼ်ႉမိဝ်းသိၵ်ႉတႆး ၵႂႃႇႁႃထၢမ်ၶႅပ်းၵႂၢမ်းၸၢႆးလိူၼ်ၶမ်း ဢွၵ်ႇပႆႇဢွၵ်ႇၼႆ ပဵၼ်သီႇႁႃႈပွၵ်ႈ။ ႁဵတ်းသင်မႂ်းမႃးထၢမ်ၶႅပ်းၵႂၢမ်းၸၢႆးလိူၼ်ၶမ်းယူႇတိၵ်းတိၵ်း ပႃးၵႂၢမ်းၶႃႈဢေႃႈၼႆသေ ဢဝ်ပီႈဢၢႆႈႁၢၼ်ႉမိဝ်းသိၵ်ႉတႆးလႄႈၶႃႈ ႁူႉၸၵ်းၵၼ်ၵႂႃႇဢေႃႈ။ ၵွပ်ႈဝႃႈၶႃႈၵႆႉၵႂႃႇတီႈမၼ်းပဵၼ်သီႇႁႃႈပွၵ်ႈလူးၼေႃႈ။ ၽိူဝ်ႇဢွၵ်ႇမႃးၵေႃႈ မၼ်းလၢတ်ႈဝႃႈ ၵႂၢမ်းဢၼ်မႂ်းတႅမ်ႈၵေႃႈ ဢမ်ႇႁၢင်ႈႁၢႆႉၼင်ႇၵဝ်ႇလူး။ ပေႃးၸိူင်ႉၼၼ် ႁဝ်းၵေႃႈၶႂ်ႈႁဵတ်းၼင်ႇၵဝ်ႇဢေႃႈ။ ၸၢႆးၸိူင်းႁၢၼ်မီးၵႂၢမ်းသင်လၢႆလၢႆၼႆသေ ထၢမ်ၶႃႈ။ ၶႃႈၵေႃႈတွႆႇတိင်ႇသေ ႁွင်ႉၽၢၵ်ႇပၼ်ၶဝ်ဢေႃႈ။ ဝၢႆးၼၼ်ႉ ၶႃႈသမ်ႉႁၢႆၵႂႃႇတၢင်းၵဵင်းမႂ်ႇ ပဵၼ်ပီသွင်ပီ ၶဝ်ၵေႃႈႁႃၶႃႈယူႇၼင်ႇၵဝ်ႇ။ ပေႃးဝႃႈထူပ်းၵၼ်ၵေႃႈ ဢုပ်ႇလွင်ႈၶိူဝ်းတေဢဝ်ပုၼ်ႈၽွၼ်းၶႅပ်းၵႂၢမ်းယဝ်ႉသေ ပေႃးၽွမ်ႉၸႂ်ၵၼ်ယဝ်ႉၵေႃႈ ၶဝ်ၸင်ႇမိူဝ်းႁပ်ႉၶႃႈတီႈၸဵင်းမႂ်ႇ။ မိူဝ်ႈၼၼ်ႉ ၶႃႈပေႃးမီးၵၢၼ်သုၼ်ႇတူဝ်ဝႆႉ တီႈၸဵင်းမႂ်ႇယဝ်ႉ ၶဝ်သမ်ႉၶိုၼ်းမိူဝ်းယႃႉယိၼ်းႁႃးဢေႃႈ။ ထဝ်ႈၵႄႇႁဝ်း ဢၼ်ပဵၼ်ပေႃႈလဵင်ႉမႄႈလဵင်ႉသေလၢႆႁဝ်းပေႃးႁႆႈဢေႃႈ။ ႁဵတ်းၼၼ်သေ လႆႈဢွၵ်ႇၶႅပ်းၵႂၢမ်း တင်းၸၢႆးလူင်တိပ်ႉယဝ်ႉ။ ဢွၵ်ႇၶႅပ်းမၢႆၼိုင်ႈၼႆႉ ပဵၼ်ပီလႂ် ၸိုဝ်ႈၶႅပ်းၵႂၢမ်းၼၼ်ႉႁွင်ႉသင် ပဵၼ်ၵႂၢမ်းၸိူင်ႉႁိုဝ်လၢႆလၢႆ။ 1997 ၶႃႈယဝ်ႉ။ ၶႃႈၵေႃႈဢမ်ႇပေႃးတွင်းလီ ၸိုဝ်ႈၶႅပ်းတႄႉ သၢဝ်သၢမ်ၸဵင်ႇၶမ်းဢေႃႈ။ ပႃးၵေႃႇပီႇၵႂၢမ်းထႆးမွၵ်ႈသွင်သၢမ်ႁူဝ် ၼွၵ်ႈသေၼၼ်ႉ ပဵၼ်သဵင်ၶွင်တူဝ်။ ဢၼ်ဢွၵ်ႇမႃးယဝ်ႉၼၼ်ႉ ၶႅပ်းၵႂၢမ်းလႄႈၽဵင်းၵႂၢမ်းတင်းသဵင်ႈ မီးၵႃႈႁိုဝ်ယဝ်ႉ။ တိုၵ်ႉၶပ်းၶိုင်ဝႆႉၸိူဝ်းၼႆႉၸွင်ႇမီး။ ၶႅပ်းၵႂၢမ်းတႄႉ မီးၸဵတ်းၶႅပ်းယဝ်ႉ။ ၽဵင်းၵႂၢမ်းတႄႉ ဢၼ်တႅမ်ႈဢွၵ်ႇမႃးၼၼ်ႉ တေမီးမွၵ်ႈ 200 ႁူဝ်လိူဝ်လိူဝ်ယဝ်ႉၶႃႈ။ ဢၼ်တိုၵ်ႉၶပ်းၶိုင်တႄႉ မီးယူႇတႃႇသွင်ၶႅပ်း ၵူၺ်းၵႃႈ ပႆႇဢွၵ်ႇၵွၼ်ႇ။ ဢၼ်ၸၢႆးၸိူင်းႁၢၼ်ႁဝ်း ဢဝ်ယိၼ်းႁၵ်ႉ ယိၼ်းၶုၺ်ႉႁၼ်သေ သႂ်ႇၸႂ်သႂ်ႇၶေႃးတႅမ်ႈမႃးၼၼ်ႉ တေပဵၼ်ႁူဝ်လႂ်။ ၵမ်ႈပႃႈၼမ်ယဝ်ႉၶႃႈ။ တေႃႈၼင်ႇ လၵ်းႁၵ်ႉသၢဝ်ထုင်ႉမၢဝ်းၵေႃႈ ပဵၼ်တူဝ်ထူပ်းၶႃႈဢေႃႈၼႃ။ ၼွင်ႉလၢဝ်သႅင် တၢင်းႁၵ်ႉပုၼ်ႈတႃႇသူ ၸိူဝ်းၼႆႉတင်းၼမ်ဢေႃႈ။ ဢၼ်လႆႈၸႂ်သေပိူၼ်ႈသုတ်း ပဵၼ်ႁူဝ်လႂ်။ တူၼ်ႈႁႅင်းဢမ်ႇမီးႁူမ်ႈဢေႃႈ။ မၼ်းပဵၼ်လွင်ႈတုမ်ႉတိူဝ်ႉ ၼႂ်းပၢၼ်ပဵၼ်တႄႉတႄႉသေဢမ်ႇၵႃး ဢရဵင်ႇမၼ်းၵေႃႈ ပဵၼ်တၢမ်တူဝ်ၶႃႈႁဵတ်းဢေႃႈ။ ဢၼ်ၵႂၢမ်းၸၢႆးၸိူင်းႁၢၼ် ဢဝ်ၵႂၢမ်းပၢၼ်ၵဝ်ႇလႄႈပၢၼ်မႂ်ႇမႃးလေႃးၵၼ်သေႁွင်ႉၼၼ်ႉ လႆႈဢၢႆႇတီႇယေႇမၼ်းမႃးၸိူင်ႉႁိုဝ်။ ဢေႃႈ လႆႈတီႈပီႈယွတ်ႈမိူင်းလၢတ်ႈၼႄ လွင်ႈဝႃႈ လေးၽိဝ်ႇၶဝ်တေႁဵတ်းၵႂၢမ်းၸိူင်ႉၼၼ်။ ၽွင်းၼၼ်ႉ ၵႂၢမ်းလေးၽိဝ်ႇႁူဝ်ၼၼ်ႉ လေးၽိဝ်ႇလဵၵ်ႉပျႃႇၼၼ်ႉ ပႆႇဢွၵ်ႇ။ ပီႈၼၢင်းသူၺ်ႇၵျႃႇ ဢၼ်တေၵႂႃႇႁွင်ႉပၼ်ၼၼ်ႉ ၵပ်းသိုပ်ႇတီႈပီႈယွတ်ႈမိူင်းလႄႈ ၸင်ႇလႆႈႁူႉသေ ပီႈယွတ်ႈမိူင်းပၼ်တၢင်းၶႆႈၸႂ်ၽွင်ႈလႄႈ ၸင်ႇပဵၼ်ႁဵတ်းမႃးဢေႃႈ။ မိူဝ်ႈတႄႇလႆႈၶဝ်ႈၼႂ်းသတူႇတီႇဢူဝ်ႇၼၼ်ႉ ၼႂ်းၵၢင်ၸႂ်ပဵၼ်ၸိူင်ႉႁိုဝ်ဝႆႉ။ ၼမ်ဢေႃႈ လၢႆးႁွင်ႉၵႂၢမ်းၵေႃႈဢမ်ႇႁူႉ ၵီးမၼ်းၵေႃႈဢမ်ႇမေႃၸွမ်းလီ ဢူၺ်းၵေႃႉဢၼ်ပူၵ်းမိုဝ်းၼႄၼၼ်ႉ မိုဝ်းသမ်ႉပေႃးၶႂ်ႈၶႂၵ်းဢိူဝ်ႈ။ ၵႂၢမ်းႁူဝ်လဵဝ်ၵူၺ်း ၶႃႈဢတ်းပဵၼ် 3 ဝၼ်းၵွၼ်ႇ။ ၽၢႆႇႁၢႆႇတိုင်ႈၸိူဝ်းၼႆႉလူး ၸွင်ႇလႆႈႁဵၼ်းမႃး။ မိူဝ်ႈၶႃႈတိုၵ်ႉၶိုၼ်ႈႁဵၼ်းတီႈသီႇပေႃႉၼၼ်ႉ မီးၸုမ်းၸၢႆးဢွင်ႇမိၼ်းၶဝ် မိူဝ်ႈလဵဝ်မၼ်းတေမႃးမီးတီႈဝဵင်းပၢင်ႇသၢႆးယဝ်ႉ။ မၼ်းႁႆႈတိင်ႇၶႅၼ်ႇၼႃႇ ၽွင်းၼၼ်ႉ ႁႃးၵႂႃႇၼင်ႈၸွမ်းၶဝ် ႁႆႈတိင်ႇႁွင်ႉၵႂၢမ်း တႂ်ႈသဝ်လၵ်းၾႆးၾႃႉၵူႈၶမ်ႈဢိူဝ်ႈ။ ႁဵတ်းၼၼ်သေ ၶဝ်ၸႂ်ႉၵႂႃႇသိုဝ်ႉပူႉၵေႃႈ ၵႃႈလႆႈလႅၼ်ႈၵႂႃႇသိုဝ်ႉမႃးပၼ်။ ပေႃးငိၼ်းၵႂၢမ်းဢၼ်လႆႈၸႂ်ၵေႃႈ ၶႃႈယုမ်ႉယူႇၸုတ်ႉၵုတ်ႉ တိင်ႇၵေႃႈ ၶဝ်ဢမ်ႇသွၼ်ပၼ်ၶႃႈ။ ႁဵတ်းၼၼ်သေ ၸၢႆးယီႈၵွၼ်းဢီးလူၶႃႈလႄႈ မၼ်းဢဝ်ၵႃႈၸွမ်းၵႃးမၼ်းႁွမ်သေ သိုဝ်ႉတိင်ႇမႃးပၼ်ၶႃႈလုၵ်ႈၼိုင်ႈ။ ၵီးမၼ်းၵေႃႈဢမ်ႇမေႃယိပ်း သၢႆမၼ်းၵေႃႈဢမ်ႇႁူႉလၢႆးၶဵၼ်။ ႁဵတ်းၼၼ် ပေႃးၸၢႆးဢွင်ႇမိၼ်းၶဝ် လိုဝ်ႈႁွင်ႉၵႂၢမ်းၼၼ်ႉ ယွၼ်းထၢမ်တူၺ်းလၢႆးတဵၵ်းလွၵ်းမၼ်းသေ မႃးၽိုၵ်းဢဝ်ႁင်းၵူၺ်း။ တေႃႇထိုင်မိူဝ်ႈလဵဝ် ႁႂ်ႈတွႆႇဢၼ်လႂ်ၵေႃႈ ဢမ်ႇလႅၼ်ႈၼင်ႇၵဝ်ႇၶႃႈ။ လွင်ႈၽၢႆႇႁွင်ႉၵႂၢမ်းလူး။ မိူဝ်ႈၸဝ်ႉတႄႉ ၽၢႆႇၼွၵ်ႈလႄႈ ၶႃႈထၢင်ႇဝႃႈၶႃႈၵတ်းယဝ်ႉ ၶႃႈႁွင်ႉလႆႈယဝ်ႉ။ ၽိူဝ်ႇၶဝ်ႈၼႂ်းသတူႇတီႇဢူဝ်ႇၵႂႃႇၼႆ ဢီႈသင်ၵေႃႈမၼ်းပိူင်ႈလႄႈ ႁွႆးဝႃႈမၼ်းယၢပ်ႇၼႆၸင်ႇႁူႉဢိူဝ်ႈ။ တေႃႇထိုင်ဝၼ်းမိူဝ်ႈၼႆႉ ၶႃႈယင်းတိုၵ်ႉႁူႉၸွမ်းလွင်ႈၸုတ်ႈယွမ်းၶႃႈယူႇၵူၺ်း။ လႆႈႁၼ်ၸၢႆးၸိူင်းႁၢၼ်ႁဝ်း ႁွင်ႉၽဵင်းၵႂၢမ်းရွၵ်ႉမႃးသၢမ်သီႇႁူဝ်လႄႈ ၸွင်ႇမီးယိူင်းဢၢၼ်း ႁွင်ႉၽဵင်းတၢင်ႇယၢင်ႇႁိုဝ်။ မီးဢေႃႈ မိူၼ်ၼင်ႇ သၢမ်သီႇၼႆႉ ၶႃႈဢမ်ႇမီးသေႁူဝ်၊ ႁူၵ်းပႅတ်ႇၸိူဝ်းၼႆႉၵေႃႈ ၶႂ်ႈႁဵတ်းယူႇၶႃႈ။ ၶႃႈတိုၵ်ႉလဵပ်ႈႁဵၼ်းယူႇၶႃႈ။ ၵွပ်ႈဝႃႈၶႃႈၶႂ်ႈႁူႉထိုင်တီႈၸိူဝ်ႉၽၼ်းမၼ်းၶႃႈဢေႃႈ။ ႁၼ်ထိုင်လွင်ႈလမ်ႉၶိုၵ်ႉ ၶႂႃႇလတီႇ ၽဵင်းၵႂၢမ်းတႆးႁဝ်းၸိူင်ႉႁိုဝ်။ လွင်ႈၼႆႉ မိူဝ်ႈၶႃႈလႆႈၵႂႃႇၽႅဝ်တီႈမိူင်းၵွၵ်ႇလႄႈ တီႈၸဵင်းမႂ်ႇသေ လႆႈၵႂႃႇႁၼ်ႁွင်ႈဢတ်းသဵင်ပိူၼ်ႈၼၼ်ႉ ၶႃႈလႆႈၵႂႃႇႁၼ်မႃး ပိူၼ်ႈလႆႈဢတ်းသဵင်ၸိူင်ႉႁိုဝ် ပိူၼ်ႈလႆႈၶတ်းၸႂ်ၸိူင်ႉႁိုဝ် တင်းႁဝ်းသမ်ႉပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆ လွင်ႈၶဝ်ႈၸႂ်ၼိူဝ်ပၢႆးမွၼ်းလႄႈ လွင်ႈၶဝ်ႈၸႂ်ၼိူဝ်ၽဵင်းၵႂၢမ်းၸိူဝ်းၼႆႉ မွၵ်ႈ 30 ဝၢၵ်ႈၵူၺ်းၵေႃႈ ႁဝ်းယင်းပႆႇၶိုတ်းလႆႈၵွၼ်ႇၶႃႈ။ ၼင်ႁၢင်ႈဢမ်ႇယၢမ်ႈလႆႈႁၼ်ၸၢႆးၸိူင်းႁၢၼ်ႁွင်ႉၵႂၢမ်းၵူပ်ႉၼေႃႈ။ မီးဢေႃႈ ပဵၼ်ၶႅပ်းထဵပ်ႉ ႁွင်ႉၸွမ်းၼၢင်းလႃႇၼူၼ်းႁူဝ်ၼိုင်ႈဢေႃႈ။ ၵွပ်ႈဝႃႈၵေႃႉဢၼ်တေမႃးႁွင်ႉၵႂၢမ်းၵူၼ်းၸၢႆးၼၼ်ႉ ဢမ်ႇႁွင်ႉလႆႈလႄႈ လႆႈႁွင်ႉၸွႆႈထႅမ် ဢမ်ႇတၼ်းလႆႈဢွၵ်ႇ VCD။ တွၼ်ႈတႃႇၸိူဝ်းသႅၼ်းႁုၼ်ႈမႂ်ႇ ဢၼ်တေယၢင်ႈၶဝ်ႈၼႂ်းပၢႆးမွၼ်းမႃးၼၼ်ႉ ၶႅၼ်းတေႃႈၶႆႈၼႄလွင်ႈတူဝ်ထူပ်းလႄႈ လွင်ႈတေလႆႈလႃႈႁႅၼ်းဝႆႉၸိူဝ်းၼၼ်ႉဢိတ်းၼိုင်ႈ။ ၼိုင်ႈ တေလႆႈလဵပ်ႈႁဵၼ်းတီႈတူဝ်ၸဝ်ႈၵဝ်ႇ တူၺ်းတူဝ်ၸဝ်ႈၵဝ်ႇႁႂ်ႈၸႅင်ႈလႅင်းၵွၼ်ႇ။ တေလႆႈႁတ်းထတ်းသၢင်မႄးၶိုၼ်းတူဝ်ၸဝ်ႈၵဝ်ႇ။ တေလႆႈလိူၵ်ႈသဵၼ်ႈတၢင်းဢၼ်သဵင်ၸဝ်ႈၵဝ်ႇတေထုၵ်ႇမႅၼ်ႈ ရွၵ်ႉ ပွပ်ႉ ႁိပ်ႉႁွပ်ႉႁိုဝ် တေလႆႈလိူၵ်ႈလီလီ။ တေလႆႈႁတ်းၽိုၵ်းႁွင်ႉၵႂၢမ်း မိူၼ်ၼင်ႇၶႃႈၼႆႉ ႁွင်ႉၼႂ်းႁၢၼ်ႉမႃးတႃႇ 7 လိူၼ်ၵွၼ်ႇဢေႃႈ။ သွင် လဵပ်ႈႁဵၼ်းတူၺ်းၵႂၢမ်း တႅတ်ႈတႅတ်ႈၼႅတ်ႈၼႅတ်ႈ။ ၵႂၢမ်းႁူဝ်ၼႆႉ လူဝ်ႇလႆႈႁူႉၶေႃႈမၼ်း တီႈပွင်ႇမၼ်းၸႅင်ႈလႅင်း။ ပေႃးႁူႉဝႃႈၵႂၢမ်းၼၼ်ႉ ယိူင်းဢၢၼ်းၵႂႃႇတၢင်းတူၵ်းၼႆ တေလႆႈႁူႉလွင်ႈတၢင်းတူၵ်းပဵၼ်ဢီႈသင်ၼႆ ၸင်ႇၸၢင်ႈသႂ်ႇယိၼ်းမၼ်းသေႁွင်ႉဢိူဝ်ႈ။ ၵူၼ်းထွမ်ႇမၼ်းၵေႃႈ ၸင်ႇၸၢင်ႈပွင်ႇၸႂ်ၸွမ်းဢိူဝ်ႈ။ ၵွပ်ႈၼႆ ၶႂ်ႈပၼ်သဵၼ်ႈတၢင်းၶဝ်ဝႃႈ လဵပ်ႈႁဵၼ်းႁႂ်ႈထိုင်တီႈလႄႈ ႁတ်းထတ်းသၢင်ၶိုၼ်းတူဝ်ၸဝ်ႈၵဝ်ႇလႄႈ ပေႃးတေဢွၵ်ႇၶႅပ်းၵႂၢမ်း ႁႂ်ႈဢူၺ်းၵေႃႉထတ်းသၢင်ၸွႆႈ ၸင်ႇတေလီယဝ်ႉ။ ၶႂ်ႈသင်ႇထိုင်ပီႈၼွင်ႉၽူႈပၼ်ႁႅင်းၸၢႆးၸိူင်းႁၢၼ်ၸိူင်ႉႁိုဝ်။ ၸိူဝ်းဢၼ်ထွမ်ႇၵႂၢမ်းၶႃႈမႃးတႃႇသေႇလႄႈ ၸိူဝ်းတိုၵ်ႉႁႃထွမ်ႇငိၼ်းလႄႈ ၸိူဝ်းၼွၵ်ႈၶိူဝ်းဢၼ်ၵွႆးၸၢင်ႈထွမ်ႇသဵင်လမ်ႇၵွႆးၼၼ်ႉၵေႃႈ ၶႃႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်တႄႉတႄႉ။ ၸူဝ်ႈၶၢဝ်းတၢင်းပၢႆးမွၼ်းၶႃႈႁဝ်းဝၼ်းမိူဝ်ႈၼႆႉတႄႉ ၼင်ႇၵႃႈၶႃႈပွင်ပဵၼ်လႆႈ ၶႃႈတေၶတ်းၸႂ်ၵႂႃႇယူႇ။ ဢၼ်ၶႃႈၶတ်းၸႂ်မႃးၶၢဝ်းတၢင်း 15 ပီမႃးၼႆႉ ၶႃႈဢဝ်ၵုၼ်းမုၼ်ၼိူဝ်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တႄႉတႄႉၶႃႈ။ လူၺ်ႈၶႅပ်းပွမ်ၼႆႉ ႁၼ်ထိုင်ၸိူင်ႉႁိုဝ်။ ပီႈၼွင်ႉၽူႈပၼ်ႁႅင်းၶႅပ်းပွမ်ၶဝ်ၼေႃႈ သင်ဝႃႈၸဝ်ႈၵဝ်ႇႁၵ်ႉၸိူဝ်ႉၶိူဝ်းၸႅတ်ႈၸၢင်ႇတႄႉယူႇၼႆ ထုၵ်ႇလီႁတ်းယိုၼ်ႈမႅင်ႇ သိုဝ်ႉထွမ်ႇၶႅပ်းငဝ်ႈတိုၼ်း ဢၼ်ပဵၼ်ၽူႈႁွင်ႉၵႂၢမ်းတႆးႁဝ်းဢေႃႈ။ ငိုၼ်းၸိူဝ်းၼႆႉ သင်ဝႃႈၶဝ်လႆႈၵႂႃႇၵေႃႈ ၶဝ်တေၵႂႃႇႁွင်ႉၵႂၢမ်းၶိုၼ်းၵွႆးၼင်ႇၵဝ်ႇ။ သင်ဝႃႈတေပဵၼ်မႃး ၽူႈႁွင်ႉၵႂၢမ်းတႆးဢိုပ်းၶဝ်ႈၼႆ ပိူၼ်ႈတေသႄႉၼႄးတႆး ယႃႇပေၼႅတ်ႈဝူၼ်ႉဝႃႈ ႁႂ်ႈၵႂၢမ်းတႆးၶိုၼ်ႈယႂ်ႇမႂ်ႇသုင်ၵွၼ်ႇ။ တေႃႈၵွႆးႁၼ်ပိူၼ်ႈသႄႉၼႄး ၽူႈႁွင်ႉၵႂၢမ်းတႆးႁဝ်းမႃးၼၼ်ႉ ပီႈၼွင်ႉႁဝ်းၶဝ်တေထိုင်ၸႂ်ၵႃႈႁိုဝ်။ လွင်ႈၶႅပ်းပွမ်ၼႆႉ ပေႃးပီႈၼွင်ႉႁဝ်းၶဝ်ထႅမ်ၵၼ်မွတ်ႇၵွၼ်ႇ မၼ်းၸင်ႇတေၸၢင်ႈႁၢႆ။ ၸၢႆးၸိူင်းႁၢၼ်ႁဝ်း ပၼ်ၶၢဝ်းယၢမ်းမႃးတွင်ႈထၢမ်ၼၼ်ႉ ပဵၼ်ဢၼ်ယိၼ်းၸူမ်းတႄႉ။ ၶႃႈၵေႃႈယိၼ်းၸူမ်းယူႇၶႃႈ မႂ်ႇသုင်ၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ်လႆႈၸႂ်ဝီႇတီႇဢူဝ်ႇႁူဝ်ၼႆႉၼႆၵေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉ တဵၵ်းပႃးႁိင်ႇလမ်လမ် ႁိမ်းၶၢင်ႈမၼ်းၼၼ်ႉဢိတ်းၼိုင်ႈၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၵူႈၵေႃႉယူႇၶႃႈ။